ဢပုမ်ႇၶုၼ်လိင်း မိူဝ်ႈၵွၼ်ႇၵွၼ်ႇ ပွၵ်ႈၼိုင်ႈ သတ်းၶဝ်ၵုမ်ၵၼ်သေ လိူၵ်ႈတင်ႈ ၸဝ်ႈၶုၼ်တေႃႇၽွင်းငမ်းၼိူဝ်ၶဝ်။ ၶဝ်လႆႈၸႂ်ၵၼ်သေ လိူၵ်ႈပူႇလိင်း ဢၼ်ၸၢင်ႈမေႃၵႃႈ လဝ်ႇၸႂ်ပၼ်ၶဝ်ၼၼ်ႉ ႁဵတ်းၶုၼ်ၶဝ်။ ၵူၺ်းၵႃႈ လွင်ႈပူႇလိင်းပီႈယႂ်ႇၼၼ်ႉ မႃႇလိၼ်ဢမ်ႇထုၵ်ႇၸႂ်။ ဝၼ်းၼိုင်ႈ မၼ်းၵႂႃႇႁၼ် တၢမ်ဢၼ်ၸဝ်ႈ ဢၼ်ဢဝ်ၼိူဝ်ႉသႂ်ႇသေ ဝၢင်းဝႆႉၼၼ်ႉ ဢၼ်ၼိုင်ႈ။ မၼ်းၸင်ႇႁွင်ႉၶုၼ်လိင်းၵႂႃႇၸူးသေ ထၢမ်ဝႃႈ ၼိူဝ်ႉပုတ်ႉၼႆႉ ပဵၼ်တၢင်းၵိၼ် ဢၼ်ၶႃႈႁႃႁၼ်ဢေႃႈ။ ၵူၺ်းၵႃႈ ယွၼ်ႉသွၼ်ႉဝႃႈ မၼ်းၵိုင်ႇတႃႇၸဝ်ႈၶုၼ်ႁဝ်းၼႆလႄႈ ၶႃႈဢမ်ႇၵိၼ်ယဝ်ႉ။ တၢင်းၵိၼ်ၼႆႉ ၸဝ်ႈႁဝ်းႁပ်ႉယူႇ ဢမ်ႇၸႂ်ႈႁႃႉ ၼႆယဝ်ႉ။ ပူႇလိင်းၵေႃႈ ဢမ်ႇဝူၼ်ႉသီႇဝူၼ်ႉႁႃႈသင် ဝႅၼ်ၶဝ်ႈၵႂႃႇၸူးၼႂ်းဝူင်းၵၢပ်ႇႁိပ်ႇၼၼ်ႉသေ ဢမ်ႇၵႂႃႇၵိၼ်ၼိူဝ်ႉလႄႈ ဢမ်ႇၸၢင်ႈဢွၵ်ႇ။ ၵမ်းၼၼ်ႉ မၼ်းၸင်ႇထိုတ်ႉမႃႇလိၼ်ဝႃႈ ၵွပ်ႈသင်လႄႈ ႁဵတ်းႁင်းၵဝ်ၼင်ႇၼၼ်ၼႆ။ ၵူၺ်းၵႃႈ မႃႇလိၼ်တႄႉ ၶူဝ်တေႃႇမၼ်းသေဝႃႈ လိင်းဢိူၺ်း ၸဝ်ႈၵဝ်ႇပဵၼ်ၶုၼ်ႁေႃၶမ်း တူဝ်သတ်းတင်းလၢႆသေ ဢုပ်ႉပိူင်ႇၽွင်းငမ်းၼိူဝ်ႁဝ်းယူႇ။ ၵူၺ်းၵႃႈ တၢင်းႁူႉၸဝ်ႈၵဝ်ႇတႄႉ ၼင်ႇႁိုဝ်တေဢမ်ႇၶမ်တၢမ်ႇဢွၼ်ႇ ၵူၺ်းၵေႃႈ ဢမ်ႇတၢမ်ႇဢမ်ႇၶႄလႆႈလူးၼႆ။ ႁဵတ်းၽူႈယႂ်ႇပိူၼ်ႈၼႆႉ လူဝ်ႇတၢင်းႁူႉယႂ်ႇ ဝူၼ်ႉလိုၵ်ႉၶိုၵ်ႉတွၼ်းပိူၼ်ႈ ပေႃးဢမ်ႇၼၼ်တႄႉ ၸင်ႇၺႃးတၢမ်ႇလွင်ႈလုၵ်ႈၼွင်ႉလုၵ်ႈၽိုၼ်ႉ။ ႁူဝ်ၼႃႈဢမ်ႇမီးတၢင်းႁူႉၼႆႉ ပွႆႇမၼ်းႁဵတ်းႁူဝ်ၼႃႈၵေႃႈ တိုၼ်းတေပႃးပိူၼ်ႈၽိတ်း လိူဝ်ပိူၼ်ႈ ၽိတ်းပိူၼ်ႈၽိုၼ်ႉလူင်းဝႆႉတၢင်းတႂ်ႈ ဢမ်ႇၸၢင်ႈႁဵတ်းဝႆႉႁဵတ်းသင်။